မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 လိူၼ်ထူၼ်ႈထီႉ 3 ပီ 2025 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ မီးပွၵ်ႈၼိုင်ႈၶႃႈၼေႃႈ ၶႃႈလႆႈထွမ်ႇမႅၼ်ႈၺႃး ၽူႈႁူႉၶဝ်ပိူၼ်ႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈတႆးၶႃႈ။ ၶႃႈလႆႈထွမ်ႇမႅၼ်ႈငိၼ်းယဝ်ႉၼႆၶႃႈ ၵေႃႈဝူၼ်ႉဝႃႈ ဢေႈ ၶႃႈၶႂ်ႈမႃးလၢတ်ႈၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈၶိုၼ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ဝူၼ်ႉယူႇတင်းႁိုင်ၶႃႈၼေႃႈ ဝႃႈ ဢေႈ တေမႃးလၢတ်ႈလီႁႃႉ ဢမ်ႇလၢတ်ႈလီႁႃႉ ၼႆၼၼ်ႉၶႃႈၼႃႇ။ ပေႃးဝႃႈဢမ်ႇမႃးလၢတ်ႈၼႆၵေႃႈ သမ်ႉႁူႉယူႇၵူၺ်းၵေႃႉလဵဝ်ၼႆသေလႄႈ ၶႂ်ႈႁႂ်ႈၵူၼ်းတင်းၼမ်လႆႈႁူႉပႃးၼႆသေ မိူဝ်ႈၼႆႉတေယွၼ်းမႃးဢုပ်ႇဢူဝ်းၶႆႈၼႄပီႈၼွင်ႉႁဝ်းၼႆၶႃႈၼေႃႈ။ မီးပွၵ်ႈၼိုင်ႈ ၶႃႈလႆႈႁၼ်ၽူႈႁူႉၶဝ်ၶႃႈ ပိူၼ်ႈၵေႃႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈတႆးၼႆႉၶႃႈ။ ပိူၼ်ႈလၢတ်ႈဝႃႈ ၵူၼ်းၶိူဝ်းတႆးၼႆႉဝႃႈ လႆႈၽၢတ်ႇယၢၼ် ဝၢၼ်ႈၵိူတ်ႇမိူင်းၼွၼ်းသေလႄႈ ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းလႄႈ ၸိူဝ်းၼႆႉၵေႃႈ တင်းၼမ်တင်းလၢႆ။ ဢၼ်ၶဝ်ယူႇမိူင်းထႆးၼႆႉၵေႃႈ ၼမ်တႄႉၼမ်ဝႃႈ ငဝ်းလၢႆးတီႈမိူင်းတႆးၼႆႉၵေႃႈ သုၵ်ႉယုင်ႈဢွၼ်ၵၢဝ်ႇဝႆႉ မၢင်တီႈမၢင်တီႈ ၵူၼ်းဝၢၼ်ႈၼႆႉၵေႃႈ ဢမ်ႇၸၢင်ႈလႆႈယူႇၸႃႇၵတ်းၸိုၼ်ႈယဵၼ်ၸႂ် ၼႆၼၼ်ႉၶႃႈၼႃႇၼေႃႈ။ ဢၼ်ငိူင်ႉဢွၵ်ႇမိူင်းၼႆႉၵေႃႈ ၼမ်ၼႃႇ ႁဵတ်းၸိူင်ႉၼႆႁေလႄႈ လီငိၼ်းဢီးလူၼႃႇၼေႃႈ ၸွင်ႇလီဢီးလူႁႃႉ ၵူၼ်းၶိူဝ်းတႆးၼႆႉ ၼႆဝႃႈ။ မီးၵူၼ်းၵေႃႉၼိုင်ႈ ပိူၼ်ႈထၢမ်ၶႃႈၼေႃႈ ၶဝ်ဢုပ်ႇၵၼ်ၸိူင်ႉၼႆၶႃႈ။ ၵမ်းၼႆႉ ၽူႈႁူႉၶဝ်ၵေႃႉၼိုင်ႈၼႆႉ ၶဝ်ၶိုၼ်းတွပ်ႇဝႃႈၸိူင်ႉႁိုဝ်ၼႆၶႃႈဝႃႈ ပွတ်းႁၢမ်ဝႃႈ ၸွင်ႇလီဢီးလူႁႃႉၼႆ တွပ်ႇသိုဝ်ႈသိုဝ်ႈဝႃႈ ဢမ်ႇလီဢီးလူဝႃႈ။ လီၶေႃးၶူမ်ၸွမ်းၶဝ်လူးၵွၼ်ႇဢိူဝ်ႈဝႃႈ။ ၵူၼ်းၶိူဝ်းတႆးၼႆႉ လီၶေႃးၶူမ်ၸွမ်းၶဝ်ၼႃႇ။ ဢၼ်တႄႉမၼ်းယဝ်ႉၼႆႉ ၶဝ်ၵိူတ်ႇမႃး ၶဝ်ပဵၼ်ၵူၼ်းၶိူဝ်းတႆးၼႆႉ ၶဝ်မီးၵူႈမဵဝ်းဢိူဝ်ႈဝႃႈ။ ဢမ်ႇဝႃႈတေပဵၼ် ၽႃႇသႃႇ ၵႂၢမ်းလၢတ်ႈ ၶူဝ်းၼုင်ႈတၢင်းဝႆ ၾိင်ႈငႄႈႁိတ်ႈႁွႆး ပႃးၸဵမ်ၽႅၼ်ႇလိၼ်ဝၢၼ်ႈမိူင်း ၶဝ်မီးမူတ်းဢိူဝ်ႈ။ ၶဝ်ၼႆႉပဵၼ်ၵူၼ်းၵၢမ်ႇလီဢိူဝ်ႈဝႃႈ။ ၵူၺ်းၵႃႈ ၶဝ်ၼႆႉ ဢမ်ႇမေႃႁၵ်ႉ ဢမ်ႇမေႃႁၵ်ႉၶိူဝ်းၶဝ် ဢမ်ႇမေႃႁၵ်ႉၶူဝ်းၶွင်ဢၼ်ၶဝ်မီးႁေလႄႈ ၶဝ်ဢမ်ႇႁူမ်ႈၵၼ် ၽွမ်ႉၵၼ် ၵႅတ်ႇၵင်ႈသေ ဢွၼ်ၵၼ်ႁၵ်ႉတူဝ်ၵူဝ်တၢႆ လႅၼ်ႈပၢႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းဢိူဝ်ႈ မၢင်ၸိူဝ်းၼႆႉဝႃႈ။ ၵွပ်ႈၼၼ်လႄႈ လီၶေႃးၶူမ်တႄႉတႄႉယဝ်ႉဝႃႈ။ ဢၼ်တႄႉမၼ်းၼႆႉ သင်ဝႃႈၶဝ်မေႃႁၵ်ႉ မေႃၽွမ်ႉၵၼ် မေႃၵႅတ်ႇၵင်ႈ ပေႃးဝႃႈၼႆတႄႉ ၶဝ်ၼႆႉတႄႉ တိုၼ်းဝႃႈဢမ်ႇလႆႈၼႃႈလဵၵ်ႉဢီႈသင်ယဝ်ႉ ယွၼ်ႉပိူဝ်ႈဝႃႈ ၶဝ်မီးယူႇၵူႈၸိူဝ်ႉၵူႈလွင်ႈၵူႈမဵဝ်းယဝ်ႉၼႆၶႃႈဝႃႈ။ ပိူၼ်ႈဢုပ်ႇၸိူင်ႉၼႆၶႃႈ ၵူႈၵေႃႉ ၶဝ်ဝႃႈ မၢင်ၸိူဝ်းၼၼ်ႉၶႃႈၼႃႇၼေႃႈ ႁၵ်ႉတူဝ်ၵူဝ်တၢႆသေ ၵွင်လင် ဝၢႆႇပႅတ်ႈ ဢၼ်ၸဝ်ႈၵဝ်ႇၼၼ်ႉၼေႃႈ ဝႃႈတေပဵၼ်ဝၢၼ်ႈၵိူတ်ႇမိူင်းၼွၼ်း ၾိင်ႈႁိတ်ႈႁွႆး ၵူႈသမ်ႇသႅၼ်းပိူင် မိူၼ်ၸိူင်ႉၼင်ႇဝႃႈ ႁၵ်ႉတူဝ်ၵူဝ်တၢႆႁေ ပၢႆႈၵႂႃႇတိၵ်းတိၵ်း ပၢႆႈၵႂႃႇတိၵ်းတိၵ်းႁေၼႆႁေ မၢင်ၵေႃႉၼႆႉ ပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းယဝ်ႉ သမ်ႉပၢႆလိုမ်းႁၢင်ႈလိုမ်းတူဝ်ႁေၼႆၵေႃႈမီး။ ဢၼ်ၼႆႉပဵၼ်လွင်ႈတီႈ လီၶေႃးၶူမ်တႄႉတႄႉဝႃႈ လီၶေႃးၶူမ်ၸွမ်းၶဝ်တႄႉတႄႉၼၼ်ႉယဝ်ႉႁေၼႆဝႃႈ။ ၶႃႈၼႆႉၵေႃႈ လႆႈႁၼ်ပိူၼ်ႈဢုပ်ႇဢူဝ်းၵၼ်ၸိူင်ႉၼႆႁေလႄႈ ၶႃႈၵေႃႈဝူၼ်ႉယူႇၼႃႇ တေမႃးလၢတ်ႈလီႁႃႉ ဢမ်ႇလီႁႃႉ ပေႃးမႃးလၢတ်ႈၼႆ ဢေႈ ပီႈၼွင်ႉၶႃႈ သမ်ႉတေဝႃႈႁိုင်ၼႆ ၵမ်းဢမ်ႇသင်ထုၵ်ႇ ၵမ်းတေဝႃႈ ဢူဝ်း သႂ်ႇမွၵ်ႇၶွင်မႃးလၢတ်ႈထၢင်ႇၵုမ်ႇႁူဝ်ၼႆ။ ဢၼ်ၼႆႉတႄႉၵေႃႈ ၶႃႈၶႂ်ႈယွၼ်းလၢတ်ႈဝႃႈ ပဵၼ်ဢၼ်ၽူႈႁူႉၶဝ်ၶႃႈၼေႃႈ တၢင်ႇဝၢၼ်ႈတၢင်ႇမိူင်း ပိူၼ်ႈႁၼ်ၼိူဝ်တႆးႁဝ်းၶႃႈၸိူင်ႉၼႆၼႆၶႃႈ။ ဢၼ်ၼႆႉတႄႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈပဵၼ်ၽူႈတင်းသဵင်ႈၶႃႈၼေႃႈ ၽူႈႁူႉၶဝ်ၵမ်ႈၽွင်ႈၸိူင်ႉၼႆၶႃႈ ပိူၼ်ႈၵေႃႈႁၼ်ၸိူင်ႉၼႆယဝ်ႉၼႆၶႃႈ။ ဢေႃႈ ၽူႈႁူႉႁဝ်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ် ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ် ၸွင်ႇမၼ်းမႅၼ်ႈၸိူင်ႉၼင်ႇဢၼ်ၽူႈႁူႉၶဝ် ပိူၼ်ႈထတ်းႁၼ်လႄႈ ပိူၼ်ႈဝႃႈၼၼ်ႉၶႃႈႁႃႉ ၸွႆႈလၢတ်ႈမႃးပၼ်ဢိတ်းၼိုင်ႈၼႆၶႃႈဢေႃႈ။ ႁေလႄႈ ၽူႈႁူႉၶဝ်ၼႆႉ ပိူၼ်ႈၵေႃႈၶိုၼ်းလၢတ်ႈထႅင်ႈဝႃႈ ၵူၼ်းႁဝ်းၶႃႈၼႆႉဝႃႈ ဢမ်ႇဝႃႈတေပဵၼ်ၽႂ်ၵေႃႈယဝ်ႉ ၼႃႈၵၢၼ်ဢီႈသင်ၵေႃႈယဝ်ႉ ပႃးၸဵမ် မူႇၸုမ်းႁႃႉ ပိုၼ်ႉတီႈႁႃႉ သင်ႁႃႉၼႆႉ တႃႇပိူၼ်ႈတေလႆႈလီလႆႈပဵၼ်မႃးလႄႈသင် တႃႇၶိုၼ်ႈယႂ်ႇမႂ်ႇသုင်မႃးလႄႈသင် တႃႇႁိူဝ်ႈႁိူင်းမႃးၼႆႉ ပိူၼ်ႈယူႇလၢႆလၢႆသေလႆႈမႃး ဢမ်ႇၸႂ်ႈဝႃႈ ပိူၼ်ႈႁဵတ်းတႄႉႁဵတ်းဝႃႈ ဢိူဝ်ႈဝႃႈ ပိူၼ်ႈလၢတ်ႈတႄႉႁဵတ်းတႄႉ ႁဵတ်းသင်ၵေႃႈႁဵတ်းတႄႉတႄႉ ၵူႈၶၢဝ်းယၢမ်း ၵူႈၸူဝ်ႈမူင်း ႁဵတ်းတႄႉႁဵတ်းဝႃႈ ဢိူဝ်ႈဝႃႈ ဢၼ်ပိူၼ်ႈၶိုၼ်ႈယႂ်ႇၼၼ်ႉဝႃႈ။ ၵွပ်ႈၼၼ်လႄႈ ႁဵတ်းသင်ႁဵတ်းတႄႉတႄႉၼႆႉ မၼ်းလမ်ႇလွင်ႈၼႆၶႃႈ။ ၵၢၼ်တီႈၽွမ်ႉသဵင်ပဵင်းပၢၵ်ႇၵၼ်လႄႈ ၸိူဝ်းၼႆႉၵေႃႈ လမ်ႇလွင်ႈၼႃႇဝႃႈ ပိုၼ်ႉတီႈလႄႈသဵင်ႈဝႃႈ ၼႃႈၵၢၼ်သင်သဵင်ႈဝႃႈ သင်ဝႃႈမီးၵူၼ်းတီႈဢၼ်မီးၾိင်ႈယၢမ်ႈ ႁဵတ်းသင်ႁဵတ်းတႄႉတႄႉ လၢတ်ႈသင်ၵေႃႈႁဵတ်းတႄႉ မီးၵတိသၸ်ႉၸႃႇ မီးဝိၼႄး ႁဵတ်းၼႆ မီးပၵ်းမီးပိူင် မီးတၢင်းၶတ်းၸႂ် ပေႃးဝႃႈၼႆၸိုင် ၶိုၼ်ႈယႂ်ႇဢမ်ႇႁၢင်ႉၼႆၶႃႈ။ ယဝ်ႉၵေႃႈ မေႃၽွမ်ႉၵၼ်ၸိူင်ႉၼႆၶႃႈၼေႃႈ။ ၵမ်းၼၼ်ႉလႄႈ ၵၢၼ်ပူၵ်းပွင်လုၵ်ႈဢွၼ်ႇ ႁႂ်ႈမီးၾိင်ႈယၢမ်ႈလီ မီးပၵ်းမီးပိူင် မီးတၢင်းၶတ်းၸႂ်ၼႆႉ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈ တေၵႂႃႇပႂ်ႉမွင်း မိူၼ်ၸိူင်ႉၼင်ႇဝႃႈ မိူဝ်ႈလႂ် ၵူၼ်းလူင်ၶဝ်တေၽွမ်ႉၵၼ်သင်သင်ၼႆၼႆႉ မၼ်းၵေႃႈတေလႆႈမွင်းႁိုင်ၼႃႇ။ ထီႉၼိုင်ႈ ဢၼ်ႁဝ်းယႃႇလႆႈၵမ်းလဵဝ်တႄႉၵေႃႈ ပူၵ်းပွင်ပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇ ၼႂ်းၼႃႈႁေႃတေႃႇႁိူၼ်းႁဝ်း ႁႂ်ႈမီးၾိင်ႈယၢမ်ႈလီ မီးတၢင်းၶတ်းၸႂ်ၼႆႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈ။ ၽူႈႁူႉၶဝ်ၼႄႉၼမ်းဝႃႈၸိူင်ႉၼႆၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပေႃးႁၼ်ထိုင်ဝႃႈ မႅၼ်ႈဢေႃႈၼႆၵေႃႈ ၵမ်ႉထႅမ်မႃးပၼ် ၵမ်ႉထႅမ်မႃးပၼ်ဢိတ်း ပေႃးလႆႈၸႂ်ၵေႃႈ သျႄးၵႂႃႇၶႃႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ဢေႃႈၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈ။ ဢေႃႈ ပီႈၼွင်ႉၶႃႈ တီႈဢၼ်သူင်ႇၶေႃႈၵႂၢမ်းမႃးတၢင်းယူႇထုပ်ႉၶႃႈၼႃႈ။ ပေႃးဝႃႈတၢင်းယူႇထုပ်ႉၼႆႉ သၢႆမွၵ်ႇႁွမ်ဢၢၼ်ႇတႃႇသေႇၶႃႈၼႃႈ။ ပေႃးဝႃႈပီႈၼွင်ႉၶႃႈဝႃႈ ဢေႈ ႁဝ်းၼႆႉသူင်ႇၶေႃႈၵႂၢမ်းၵႂႃႇ သၢႆမွၵ်ႇႁွမ်ၼႆႉ မၼ်းမႃးတွပ်ႇၵေႃႈ ၶွမ်းမႅၼ်ႉႁဝ်းဝႃႈသင်ဝႃႈၼႆ မႃးတီႈယူႇထုပ်ႉၶႃႈ။ ယူႇထုပ်ႉၼႆႉ တိုၼ်းဝႃႈတူၺ်းတႃႇသေႇၶႃႈၼေႃႈ။ ၸဵဝ်းလႆႈၼၢၼ်းၵူၺ်းၼႆၶႃႈ။ ႁူမ်ၸူမ်းလႄႈ ဢဝ်ၵုင်ႇမုၼ်ၸွမ်းတႄႉ ၵူၼ်းၵတ်ႉၶႅၼ်ႇၼႆၶႃႈဝႃႈ။ ဢၼ်ၼႆႉၵေႃႈ တႅမ်ႈမႃးတီႈ ၸၢႆးဢွင်ႇၶမ်းလႄႈ ႁပ်ႉသူးၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူမ်ၸူမ်းၸွမ်းၶႃႈ။ လီပၼ်ႁႅင်းၶႃႈၼႃႈ ၵူၼ်းၼုမ်ႇၶႃႈၼႃႈ ၵူၼ်းၼုမ်ႇ ၵူၼ်းႁၢင်ႈသိမ်ႇဝႃႈ တီႈႁဵတ်းၵၢၼ်ပၼ်တွၼ်ႈတႃႇၵူၼ်းတင်းၼမ်တင်းလၢႆ ႁဵတ်းၵၢၼ်ပၼ်တွၼ်ႈတႃႇၵူၼ်းတင်းၼမ်ၼႆႉ လီဢဝ်ၵုင်ႇမုၼ်ၶႃႈဢေႃႈ။ ၵူၼ်းတေ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼႆႉၵေႃႈ သတိၶႃႈၼႃႇ ပေႃးတေဢဝ်ငိုၼ်းဢဝ်တွင်း ၶၢမ်ႈၶူဝ် ၶၢမ်ႈၶူဝ် ၶၢမ်ႈလၢၼ်ႇ ၶၢမ်ႈလႅၼ်လိၼ်လႄႈ ၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်ၼႆႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆႉၶႃႈၼေႃႈ။ ႁပ်ႉထွမ်ႇသဵင်ပၼ်ႁႅင်းယူႇတႃႇသေႇဢေႃႈၶႃႈ။ ယိၼ်းၸူမ်းတႄႉၶႃႈ။ ယွင်ႈယေႃးၼမ်ႉၸႂ်လႄႈ ႁူမ်ၸူမ်းဢွၵ်ႇၵုင်ႇမုၼ်တႄႉတႄႉ ႁႂ်ႈၶိုၼ်ႈယႂ်ႇသေၵမ်းၼႆၶႃႈဝႃႈ။ ၼႆႉၵေႃႈ ပၼ်ဢဵၼ်ပၼ်ႁႅင်းမႃးတီႈပီႈၸၢႆးဢွင်ႇၶမ်းၶႃႈၼေႃႈ ၽူႈလႆႈႁပ်ႉသူး ၸဝ်ႈၼၢင်းသူႉၸၼ်တီႇ ၵေႃႉထူၼ်ႈထီႉ 17 ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 ယဝ်ႉၶႃႈၼေႃႈ ၶၢဝ်းယၢမ်းၵေႃႈ ဝႆးၼႃႇၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်ၵေႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၵူၺ်းၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းတီႈဢၼ်မႃးမႂ်ႇ ပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈဢေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ မႂ်ႇသုင်ၶႃႈ။